ၼွင်ႉတႆးၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 26 လိူၼ်ထူၼ်ႈ 8 2024 ၼႆႉၶႃႈၼေႃႈ။ ထူပ်းၶၢဝ်ႇၼႂ်းၶၢဝ်းယၢမ်း 8 မူင်း ဢၢႆဢိတ်း ၵမ်ႈၽွင်ႈဝႃႈ တႆးႁဝ်းၼႆႉ ၵျိူၵ်ႈ လႃႇၵႂႃႇလႃႇၵၼ်မႃးၼႆဝႃႇ။ လႃႇၵၼ်ၼႆႉ ၶႅၼ်းၼႃႇ ယူႇမၢင်ၵေႃႉဝႃႈ ယူႇမိူင်းပိူၼ်ႈၼႆႉ ဢႅပ်ႇဢႅပ်ႇဢႅပ်ႇဢူႈၼႆ မၢင်ၵေႃႉသမ်ႉဝႃႈ ၵုမ်ႇသေ သေ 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 ၼႄၼႄၵၼ်ၵူၺ်းၼႆဝႃႇ။ ဢမ်ႇၸွႆႈႁဵတ်းၸွႆႈသၢင်ႈၼႆဝႃႇ။ ၶႃႈတေလၢတ်ႈၶႃႈၼႆႉ ၶႃႈတေလၢတ်ႈၼႄ ၵေႃႉဢၼ်ပႆႇပွင်ႇၸႂ်ၵၼ် ၵၢၼ်ၶၢဝ်ႇ ၵၢၼ်ယၢင်ႇသပ်းလႅင်းၼႄလွင်ႈၼႆႉၵၼ်ၼႆႉ သူတေပၼ်ဢၢႆႈလွႆၶေႃ လၢတ်ႈဢဝ်တိၵ်းတိၵ်းၽၢႆႇလဵဝ် မၼ်းဢမ်ႇလႆႈၶႃႈ။ မၼ်းတေ ႁဝ်းလႆႈထွမ်ႇၵူႈဝၼ်း ၵူႈဝၼ်းၼႆႉ ၵူၼ်းႁဝ်းၼႆႉ မၼ်းတေယွင်ႇၸွမ်းမၼ်းၼႆႉ ဢမ်ႇလႆႈၼႃႇ။ လွင်ႈၶၢဝ်ႇလွင်ႈယၢင်ႇၼၼ်ႉၼႃႇ ပေႃးဝႃႈတေ ယိုတ်းဝၢၼ်ႈယိုတ်းမိူင်းပိူၼ်ႈၼႆၵႂႃႇၼႆႉ ၸင်ႇပေႃးမိူင်းပိူၼ်ႈၵတ်းယဵၼ် မိူင်းပိူၼ်ႈၼႂ်းမိူင်းၼႆႉ ပိူၼ်ႈတၼ်းၶိုတ်းၵၢပ်ႈပၢၼ်ၼၼ်ႉမႃးၼႃႇ။ ယၢင်ႇၼႂ်းမိူင်းထႆးၸိူဝ်းၼႆႉ ပေႃးဝႃႈပိူၼ်ႈတေၵေႃႇရတ်ႉထပႁၢၼ် ပိူၼ်ႈၸိူင်ႉဝႃႈၼႆ ထႁၢၼ်ပိူၼ်ႈတေယိုတ်းဢမ်းၼၢတ်ႈၸိူဝ်းၼႆႉၼႃႇ။ ၶႃႈတေလၢတ်ႈၼႆႉ ပိူၼ်ႈတေမႃးယိုတ်း ပိူၼ်ႈတေၵႂႃႇတီႈၶၢဝ်ႇၵၼ်ၼႃႇ တူၺ်းလႃႈ။ မိူဝ်ႈ ထၢၼ်ႈပုၼ်ႇၺႃႇရတ်ႉ ၵလိၼ်ႇၼၼ်ႉ ပေႃးပိူၼ်ႈ မိူၼ်ၼင်ႇထႁၢၼ်ပိူၼ်ႈၵေႃႇရတ်ႉထပႁၢၼ် ၸဝ်ႈမိူင်းလႂ်ၵေႃႈယဝ်ႉဝႃႈ ၸဝ်ႈမိူင်းၼႆႉ မိူင်းၼႆႉ ပိူၼ်ႈလႆႈသုတ်ႇၵၢၼ်ၶၢဝ်ႇလႄႈ ပိူၼ်ႈလႆႈၵႂႃႇၵေႃႈ မိူင်းဢမ်ႇ ထႁၢၼ်တေယိုတ်းမိူင်းၸိူဝ်းၼႆႉၼႃႇ။ ပိူၼ်ႈလႆႈၵႂႃႇတီႈသၢႆၶၢဝ်ႇၵွၼ်ႇ ပိူၼ်ႈလႆႈၵႂႃႇပိၵ်ႉပဵၼ်ၸဵင်ႇၵွၼ်ႇ။ ဢၼ်ၼႆႉ ၶၢဝ်ႇၼႆႉ လမ်ႇလွင်ႈဢႃႈၼႃႇ ဢမ်ႇၸႂ်ႈဝႃႈ ဢမ်ႇလမ်ႇလွင်ႈ။ သူထၢင်ႇဝႃႈ ၶၢဝ်ႇၼႆႉ မၼ်းႁဝ်ႇၵၼ်မႃး ႁဝ်ႇၵၼ်မႃး မၼ်းဢမ်ႇၸႂ်ႈၸိူင်ႉၼၼ်။ ဢၼ်ၼႆႉ ပဵၼ်ၵၢၼ်မႃးၵႄႈၶၢဝ်ႇ။ ပေႃးဢၢႆႈလႂ်ၶေႃမၼ်းမႃးသႂ်ႇ လွင်ႈဢမ်ႇလီသႂ်ႇ ၶူဝ်းလၢႆး ၺူင်ႉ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 ၼႆ ႁဝ်းထွမ်ႇၵူၼ်း ၵူၼ်းၼႆႉ ၵူၼ်းမိူင်းဢၼ်ႁူႉဢမ်ႇႁၼ်ၼၼ်ႉ တူၺ်းမၼ်းလီလီၼၼ်ႉ သမ်ႉတေၵႂႃႇထွမ်ႇမၼ်းဢဝ်ၽၢႆႇလဵဝ်ၼႆႉ မၼ်းလႆႈၶႃႈ ဢွၵ်ႇမႃးၵႄႈမၼ်းဝႃႈ ဢၼ်ၼၼ်ႉမၼ်းပဵၼ်လွင်ႈတႄႉ ဢၼ်ၼၼ်ႉမၼ်းဢမ်ႇၸႂ်ႈလွင်ႈတႄႉၼႆ။ ဝၼ်းမိူဝ်ႈၼႆႉ မၼ်းၼႄၵူႈသမ်ႇၵူႈပိူင်ဝႃႈ သိုၵ်းၶူဝ်းလၢႆးၵႂႃႇၵၢင်မၢၵ်ႇသႂ်ႇၵူၼ်းဝၢၼ်ႈတိင်ႇတိင်ႇၼႆ သုမ်ႇလႆႈငိၼ်းၼၼ်ႉၼႃႇ ၸိူင်ႉၼၼ်ၼၼ်ႉ။ မၼ်းတေႁဵတ်းႁႂ်ႈၵူၼ်းမိူင်းႁဝ်းၼႆႉ ဢၼ်ႁူႉသင်ၼၼ်ႉ မၢင်ၵေႃႉၼႆႉ မၼ်းတေဢမ်ႇႁူႉၶႃႈ မၼ်းတေထွမ်ႇ မိူၼ်ၸိူင်ႉဝႃႈ ယၢမ်ႈထွမ်ႇၵေႃႈ မၼ်းတေထွမ်ႇၵေႃႈလႄႈ ၵေႃႉၼၼ်ႉ ပေႃးဝႃႈၸိူင်ႉ မိူၼ်ၸိူင်ႉႁဝ်းၶဝ်ၵႂႃႇတူၺ်းၼႂ်းၾဵတ်ႉ ႁိုဝ်ၼႂ်းယၢင်ႇၵေႃႈယဝ်ႉ ပေႃးၶဝ်ၵႂႃႇထွမ်ႇမၼ်းၼႆ ႁဝ်းၵႂႃႇတူၺ်းသွင်သၢမ်ပွၵ်ႈၼႆ မၼ်းတေတဵင်ႈမႃးၼႃႈၾဵတ်ႉႁဝ်းတႄႉၵေႃႈလႆႈ ၵေႃႉၼၼ်ႉၼႃႇ။ ၶႃႈတေဝႃႈၼႆဝႃႈ ပေႃးသူတူၺ်းၶၢဝ်ႇၼႆ သူပေႃးၵူႈၵႂႃႇၵူတ်းယၢင်ႇပၼ်မၼ်းၼႆ မၼ်းတေၶိုၼ်ႈမႃးၼႃႈသူတီႈတႄႉ။ သူပေႃးလႆႈလႃႇ သူလွင်းၶဝ်ႈၵႂႃႇတူၺ်းၼႂ်းၾဵတ်ႉၼၼ်ႉၼႃႇ သူၽိမ်းၶဝ်ႈၵႂႃႇတူၺ်း ၵႂႃႇတႅမ်ႈၶဝ်ႈၵႂႃႇတူၺ်းလႆႈဝႃႈ ၶႂ်ႈလႆႈၼႆ မၼ်းတေၶိုၼ်ႈမႃးဢမ်ႇၸႂ်ႈ။ ဢေႃႈ တီႈၵူးၵိူဝ်ႇၼၼ်ႉၼႃႇ။ မၼ်းတေဢွၵ်ႇမႃးၼႃႈၾဵတ်ႉ ပေႃးႁဝ်းလႆႈၶဝ်ႈတူၺ်းၼႆ ပွၵ်ႈၵေႃႈလႆႈၶူဝ်းသၼႃး ယၢင်ႇၸိူင်ႉပဵၼ်ၸဝ်ႈၺႃႇယုင်ႈယုင်ႈၼႆႉ မၼ်းတေၶဝ်ႈမႃးပၼ်ႁဝ်းတူၺ်းဢႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႃႇ ၵၢၼ်တီႈႁဝ်းထွမ်ႇယၢင်ႇၵူႈဝၼ်းၵူႈဝၼ်းၼႆႉ မိူၼ်ၸိူင်ႉဝႃႈ မၼ်းဢဝ်ၼမ်ႉယွတ်ႇသႂ်ႇႁိၼ်ၼႆႉ ႁိၼ်ယင်းမၼ်းယင်းပဵၼ်ႁူးဝႆႉ မၼ်းၸႃႉတီႈႁိၼ်မၢၵ်ႇႁိၼ်ၼၼ်ႉ။ တႄႉမၼ်းၶႅင်တႄႉၼႃႇ ၼမ်ႉမၼ်းၼႆႉ ဢၼ်မၼ်းဢူၼ်ႈၵၼ်ၼႃႇ ယွတ်ႇသႂ်ႇ ယွတ်ႇသႂ်ႇ ၵူႈဝၼ်းၵူႈဝၼ်း မၼ်းယင်းပဵၼ်ဢွၵ်ႇလွၵ်ႇဝႆႉ မၢၵ်ႇႁိၼ်ၼႆႉ။ မိူၼ်ၵၼ် ႁဝ်းထွမ်ႇၶၢဝ်ႇထွမ်ႇငဝ်းၼႆႉၵေႃႈ မိူၼ်ၵၼ်ၶႃႈ။ ပေႃးထွမ်ႇယူႇၽၢႆႇလဵဝ် ဢၼ်ၸႂ်ႈဢၼ်တႄႉဢၼ်တူႈမႃးပဝ်ႇႁူႁဝ်း ၵူႈဝၼ်းၵူႈဝၼ်းၼႆႉ ပေႃးဢမ်ႇႁဵတ်းၼၼ် မိူၼ်ၸိူင်ႉဝႃႈ ၵူၼ်းၼႆႉႁၵ်ႉၵၼ်ၼႆႉ ဢမ်ႇၼၼ်ၼႃႇ၊ ႁၵ်ႉတႄႉဢမ်ႇပေႉၵေႃႈ ယူႇၸမ်ၼႃႇ မိူၼ်ယၢမ်ႈတႅမ်ႈၼႆၼၼ်ႉ။ ၶႃႈလႆႈလၢတ်ႈၼႄသူ ႁၵ်ႉတႄႉဢမ်ႇပေႉၵေႃႈ ယူႇၸမ် ဢၼ်ၸႂ်ႉၸိူင်ႉႁၼ်ၵေႃႈ ယၢမ်ႈတႅမ်ႈ မိူၼ်ၸိူင်ႉဝႃႈ ပဵၼ်သမ်ႉဝႃႈ သွင်ၵူၼ်းမၼ်းႁၵ်ႉၵၼ်ၼႆ ပုင်ႇတႅၵ်ႈမၼ်းၼႆ ၶႃႈလၢတ်ႈၼႄလွင်ႈၶၢဝ်ႇၼႆႉၼႃႇ။ ပုင်ႇတႅၵ်ႈၵူၼ်းႁၵ်ႉၵၼ်သွင်ၵေႃႉ ၵမ်းၼႆႉ ၶႃသမ်ႉၵႂႃႇႁဵတ်းၵၢၼ်ၵေႃႉလီလီ ၵမ်းၼႆႉ ဢီႇၼၼ်ႉ မိူၼ်ၸိူင်ႉဝႃႈ ၵူၼ်းယိင်းဝၼ်းၼၼ်ႉ ၼၼ်ႉၵႂႃႇႁဵတ်းၵၢၼ်ၼႂ်းႁူင်းငၢၼ်းၸိူဝ်းၼႆႉလႄႈၼေႃႈ။ ႁဝ်းဝႃႈ ပုင်ႇတႅၵ်ႈၵူၼ်းယိင်းဢႃႈ မီးၵူၼ်းယိင်းတႃႇၵူၼ်းၸၢႆး ၵႂႃႇႁဵတ်းၼၼ်ႉၵေႃႈ ၵႂႃႇႁဵတ်းၵၢၼ်တၢင်ႇ ႁဵတ်းၵၢၼ်ၼႂ်းႁူင်းၵၢၼ်ၵေႃႉလီလီ ၵမ်းၼႆႉ ဢၢႆႈၵူၼ်းၸၢႆးၵေႃႈ တေမီးယိင်း ၵႂႃႇမႃးလၢတ်ႈတွင်းဢုမ်ႇလီလီၼႆ ၸႂ်ၼႆႉ ၼႆႉ ဢူၼ်ႈၵႂႃႇဢူၼ်ႈဢႃႈ ထွမ်ႇၵူၼ်း ၵူၼ်းၼႆႉ ဢဝ်ပဵၼ် ဢဝ်ဝႃႈ ၸႂ်ၼႆႉ ၸႂ်ၸပ်းၸႂ်ၸွႆးလႄႈ ဢဝ်ဝူၼ်ႉထိုင်သဵင်မၼ်းၼႆႉ ၵေႃႈမီး ဝၼ်းၶႂ်ႈထွမ်ႇၵူၼ်း ၵူၼ်းၼႃႇ လၢတ်ႈ ဢီႇၼၼ်ႉမႃးလၢတ်ႈဝၢၼ်ၸႂ်ၵူၼ်း ၵူၼ်း မီးယိင်းထႅင်ႈၵေႃႉၼႃႇ ယၢင်ႇမီးယိင်းမေးမၼ်းထႅင်ႈၵေႃႉ ႁဵတ်းထႅင်ႈတီႈၼႆႈ ႁဵတ်းထႅင်ႈႁူင်းၵၢၼ်ၼႃႇ ဢၼ်ၵႆႉၽူဝ်မေးၵႆႉပႅတ်ႈၼၼ်ႉၼႆႉ ၵႂႃႇၺႃးၵူၼ်းၸၢႆးဢၼ်လီသႂ်ႇမၼ်းၵေႃႈ ဢမ်ႇၶႂ်ႈပွင်ၵႆႉလႃႇ ၵႆႉမႃးလၢတ်ႈတေႃႇမၼ်း ၵူၼ်း ၵူၼ်းၼႆႉ ၸႂ်ၼႆႉ တေဢူၼ်ႈဢွၼ်ႇၼႆႁိုဝ် ဢဝ်မီးၸႂ်ႁၵ်ႉမဵတ်ႉတႃႇတေႃႇၵၼ်ထႅင်ႈ မၼ်းယိင်ႈတႆးၵေႃႉပဵၼ်ၵေႃႉႁၵ်ႉၵၼ်ၵႂႃႇၼႆၵေႃႈ ယဵၼ်းပဵၼ်တင်းၼမ်။ ၵွပ်ႈပိူဝ်ႈၼႆ ၶႃႈတေမွၵ်ႇၼႄဝႃႈ ၶၢဝ်ႇၼႆႉ မၼ်းလမ်ႇလွင်ႈ လွင်ႈၶၢဝ်ႇလွင်ႈငၢဝ်း လွင်ႈၵႄႈၶၢဝ်ႇၼႆႉၼႃႇ မၼ်းလမ်ႇလွင်ႈၶႃႈ။ ယႃႇပေဝႃႈ ႁဝ်ႇၵၼ်ၵႂႃႇ ႁဝ်ႇၵၼ်မႃး တႆးယူႇၼႆႉ ပိူၼ်ႈလႆႈ ပိူၼ်ႈႁဝ်ႇပိူၼ်ႈလႆႈၼႆ မၼ်းဢမ်ႇၸႂ်ႈၸိူင်ႉၼၼ်ၶႃႈၼႃႇ။ ထွမ်ႇတူၺ်းလီလီ ႁဝ်းထွမ်ႇႁႂ်ႈထတ်းသၢင်တူၺ်းဝႃႈ မၼ်းမိူၼ်ၼၼ်တႄႉၶႃႈၼႃႇ။ ႁဝ်းထွမ်ႇတူၺ်းၵွၼ်ႇ ႁဝ်းယႃႇပေၼႅတ်ႈသႄႉၼႅတ်ႈၼႄ ႁဝ်းထွမ်ႇတူၺ်းဝႃႈ ဢၼ်လႂ်မၼ်းလၢတ်ႈတႄႉ ဢမ်ႇလၢတ်ႈတႄႉ ႁဝ်းထွမ်ႇႁႂ်ႈထတ်းသၢင်တူၺ်း ဝႃႈမၼ်းလီဢမ်ႇလီ ႁဝ်းၵေႃႈဢမ်ႇလွင်ႈထွမ်ႇ။ ဢမ်ႇၸႂ်ႈဝႃႈ ၶႃႈႁဝ်းမႃးထွမ်ႇၶႃႈ ဢမ်ႇၸႂ်ႈ။ ႁဝ်းထွမ်ႇဢၼ်လႂ် လွင်ႈလီလွင်ႈတႄႉမၼ်း မၼ်းပဵၼ်တႃႇပုၼ်ႈတႃႇၸိူဝ်ႉၶိူဝ်းႁဝ်းတႄႉႁႃႉ မၼ်းလၢတ်ႈတႄႉႁႃႉၼႆ မၼ်းၵေႃႈဝႃႈၼၼ်ၼႃႇ။ ဢၼ်ၼႆႉ မၼ်းမႃးၼႄၽၢႆႇလဵဝ်ၵေႃႈ ဢၼ်ၼႆႉၵေႃႈ ဢၼ်ၼႆႉဢႃႉ မၼ်းတူၺ်းတႃႇၶဝ်ၼႆႉ မႃးလီၼႃႇဝႃႈ။ ပွတ်းႁွင်ႇၶဝ် ၽူမ်ႇႁူမ်ႇပၼ်မူတ်းဢႃႉ ၵူၼ်းမိူင်းၶဝ်ပႆၵၼ်လႄႈ ၸဝ်ႈယွတ်ႈသိုၵ်းမီးႁိူၼ်းမိူင်းထႆးမိူင်းယၢင် ၵူၼ်းလူင်သူၵေႃႈမီးၵူႈတီႈဢႃႉ သူဢမ်ႇႁူႉဝႆႉ ဝၢၼ်ႈႁႆးၵေႃႈမီးဢႃႉ ၶိင်းသူႈၽိူၼ်ႈ ၶိင်းသူႈ ၸဝ်ႈသူႈ ၸဝ်ႈႁၢၼ် ၸၢႆးသူႈ တူၺ်းၼၼ်ႉ ၼႂ်းပရူဝ်ႇၾၢႆႇ ႁိူၼ်းလီမီးတီႈၽူးၵဵတ်ႇဝႆႉၼၼ်ႉ ၶႂ်ႈၵေႃႈ တီႈထလေးဝႆႉၼၼ်ႉ တီႈၼမ်ႉပၢင်ႇလၢႆႇဝႆႉၼၼ်ႉ မီးၵူႈတီႈ။ ဝႃႈၵူၼ်းပွတ်းႁွင်ႇပွတ်းၸၢၼ်း ပဵၼ်ၵူၼ်းလူင်ဢႃႉ မီးၵူႈတီႈ။ ထႆးဝၢၵ်ႈၼႆသူ မီးၵူႈၸုမ်း မီးၵူႈတီႈ ၶဝ်ယူႇမိူင်းတႄႉမိူင်းလဵဝ်လေႃႇ ၵူၼ်းမီးငိုၼ်းၼႃႇ။ ယႃႇပေဝႃႈၸိူင်ႉၼၼ် ဢၢႆႈဝႃႈ ႁႂ်ႈမၼ်းပဵၼ်လွင်ႈတႄႉမၼ်း သပ်းလႅင်းၼႄလွင်ႈတႄႉမၼ်း ၸိူင်ႉၼႆ ၶႂ်ႈထၢတ်ႇၸႂ်လွင်ႈၼႆႉၶႃႈ မႂ်ႇသုင်ၶႃႈ။ ၶၢဝ်ႇၼႆႉ လမ်ႇလွင်ႈၶႃႈၼႃႇ ယႃႇပေဝႃႈ ၶၢဝ်ႇၼႆႉ တီႈႁဝ်းဢွၵ်ႇမႃး ႁဝ်းဢွၵ်ႇမႃးၼၼ်ႉ မၼ်းၸႂ်ႈၶႃႈ။ ႁဝ်းတေထွမ်ႇၽၢႆႇလဵဝ် တီႈဢမ်ႇလႆႈ ႁဝ်းတွင်ႈထွမ်ႇလၢႆလၢႆၽၢႆႇ လႆႈထတ်းသၢင်တူၺ်း ဢၼ်လႂ်တႄႉ ဢၼ်လႂ်ဢမ်ႇတႄႉ ဢၼ်လႂ်ဝႃႈ ၵူၼ်းမိူင်း ဢၼ်လႂ်ႁဵတ်းတႃႇပေႃႈမႄႈၵူၼ်းမိူင်းတႄႉ ပေႃႈမႄႈႁဝ်းၵေႃႈ ထတ်းသၢင်တူၺ်း ဢမ်ႇတွင်ႈဝႃႈယုမ်ႇၶႃႈ။ တူၺ်းဢဝ်ၵၼ်လႄႈ ဝႃႈၽႂ်ႁဵတ်းတႄႉ ဢမ်ႇႁဵတ်းတႄႉ ၸုမ်းလႂ်ႁဵတ်းတႄႉ ဢမ်ႇႁဵတ်းတႄႉ ၸုမ်းလႂ်ႁဵတ်းၵၢၼ်မၼ်းပိူၼ်ႈ ၸုမ်းလႂ်ႁဵတ်းတႃႇၵၢၼ်ဝၢၼ်ႈမိူင်း လွင်ႈထတ်းသၢင်တူၺ်းၵေႃႉလဵဝ် ဢမ်ႇတွင်ႈမႃးယုမ်ႇၶႃႈ။ ၶႃႈဢမ်ႇလူဝ်ႇႁႂ်ႈၽႂ်မႃးယုမ်ႇၶႃႈလူး။ ႁဝ်းထွမ်ႇႁဝ်းတူၺ်း ဢၼ်လႂ်လႅပ်ႈၵေႃႉၼႆႉ တႄႉဢမ်ႇတႄႉ သူၸဝ်ႈၵေႃႈ မီးႁူမီးတႃ မီးၼၼ်ႉ မီးပၢႆးဝူၼ်ႉမိူၼ်ၵၼ်ၵူႈၵေႃႉၶႃႈ။ ၵူၼ်းႁဝ်းၼႆႉ ဢမ်ႇမီးၽႂ်ၵျႃႉ ဢမ်ႇၺႃးၶႅၼ်ႇၼႂ်းၽႂ်။ ၶႃႈၵေႃႈ ဢမ်ႇၸႂ်ႈၶႅၼ်ႇၼႂ်းပိူၼ်ႈ ပိူၼ်ႈၵေႃႈ ဢမ်ႇၸႂ်ႈၶႅၼ်ႇၼႂ်းၶႃႈ။ ၵူၼ်းတီႈႁဝ်းဝႃႈႁဝ်းၵျႃႉ ၵူၼ်းတီႈၵျႃႉႁဝ်းၵေႃႈမီး၊ ႁဝ်းဝႃႈႁဝ်းၶႅၼ်ႇ ၵူၼ်းတီႈၶႅၼ်ႇၼႂ်းႁဝ်း၊ ႁဝ်းဝႃႈႁဝ်းမေႃ ၵူၼ်းတီႈမေႃႁဝ်းၵေႃႈမီး။ ၼႂ်းမိူင်းၶူင်းၵၢင်ၼႆႉ မၼ်းမီးသင် ဢၼ်ဝႃႈႁဝ်းမီးတီႈတိူၵ်ႈမၼ်း။ ၵူၼ်းႁူႉ ယင်းမီးႁူႉထႅင်ႈ။ ၸဝ်ႈပဵၼ်သြႃႇသွၼ် မေႃသွၼ် ၶဝ်ယင်းမိူဝ်ႈၶဝ်ပဵၼ်သြႃႇ ၶဝ်ယင်းပဵၼ်တူပႄးပိူၼ်ႈၵွၼ်ႇၼေႃႈ။ ၶဝ်တွင်ႈမီးသြႃႇထႅင်ႈဢႃႈလူး။ ၵွပ်ႈပိူဝ်ႈမၼ်း ဢမ်ႇမီးတီႈတိူၵ်ႈ တၢင်းႁူႉၼႆႉ ၵူၼ်းတီႈႁူႉၼႆႉၶႃႈၼႃႇ။ ၶႃႈတေထတ်းသၢင်ၼႆႉ မႂ်ႇသုင်ၶႃႈ။ ၼႆႉမွၵ်ႇၼႆႉ ႁူႉဝႃႈ မၢင်ၵေႃႉ ၵႆႉမႃးၸေႉမႃးၼႆႉ မႃးႁဝ်ႇၵၼ်ၼႆႉ တႆးၼႆႉ ဝႃႈၼၼ်။ မၢင်ၵေႃႉ ၵႆႉမႃး ၵႆႉၶဝ်ႈမႃးဝႃႈၼၼ်ႉၼႃႇ တေမႃးပွင်ႇ ၼင်ႇပိူၼ်ႈၼႆႉႁဝ်ႇၼၼ်ႉၼႃႇ။ ႁဝ်းယႃႇထွမ်ႇၽၢႆႇလဵဝ် ထွမ်ႇၶၢဝ်ႇ ဢၢႆႈထွမ်ႇၶၢဝ်ႇလၢႆလၢႆၵေႃႉ လၢႆလၢႆတၢင်း ဝႃႈတၢင်းလႂ်မၼ်းလၢတ်ႈတႄႉ ပေႃးႁဝ်းဝႃႈထွမ်ႇၶၢဝ်ႇဢၼ်ၸဝ်ႈၶွင်တႄႉ လွင်ႈမၼ်း ၸႂ်ႁဝ်းၼႆႉ တေၵိူင်ႇဢႃႈ ၸွင်ႇႁဝ်းၼႆႉ ၸႂ်ႁဝ်းၵိူင်ႇဢႃႈ ၸွင်ႇႁဝ်းတေဝူၼ်ႉၽိတ်း ႁဝ်းတေႁဵတ်းၽိတ်း ႁဝ်းႁဵတ်းလွင်ႈမၼ်းမႅၼ်ႈပႅတ်ႈလႄႈၵေႃႈ ပေႃးႁဝ်းၵႂႃႇထွမ်ႇမႅၼ်ႈတၢင်းမၼ်းၼႃႇ။ ၶႂ်ႈထၢမ်ထိုင်ၸိူင်ႉၼႆ မႂ်ႇသုင်ၶႃႈ။